မီးပီႈၶဵဝ်ႁဝ်းၶႃႈၵေႃႉၼိုင်ႈၼႆၶႃႈၼေႃႈ ယွၼ်းႁေႃးပၼ်ၶၢဝ်ႇၸၢႆးဝၼ်းႁႂ်ႈတၢႆမိူင်းထႆးၼႆၶႃႈဝႃႈၼေႃႈ။ ယိၼ်းၸူမ်းၶႃႈ။ ဢၵျွင်းဝႃႈ ပီႈၶဵဝ်ၶဝ်ၼၼ်ႉၼႆၶႃႈၼေႃႈ ဢၵျွင်းဝႃႈ ဢဝ်သိၼ်ႈႁိုဝ် ဢမ်ႇၼၼ်ၵေႃႈ ဢၼ်ပိူၼ်ႈႁွင်ႉၵပူင်းၼၼ်ႉၶႃႈၼေႃႈ သိၼ်ႈပၼ်ႇတုင်းၼႆၶႃႈ ပိူၼ်ႈႁွင်ႉမိူင်းႁဝ်းၼၼ်ႉၼေႃႈ။ ဢၵျွင်းဝႃႈ ပီႈၶဝ်ၵႂႃႇမုတ်း ၵႂႃႇဢဝ်ႁူဝ်သေႃႉဝႆႉတီႈၼၼ်ႈႁေ ၸင်ႇပိုင်ႈဢိင်ငၢမ်ႈမႄႈယိင်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်း ယုၵ်ႉယွင်ႈဢဝ်ၵုင်ႇမုၼ်ပီႈၶဵဝ်ၶႃႈတႄႉတႄႉ။ ၵွပ်ႈပိူဝ်ႈသင်လႄႈ ႁဵတ်းၶၢဝ်းတၢင်း ႁဵတ်းၵၢၼ်သိုၵ်းမႃး ၶၢဝ်းတၢင်း 60 ပီပၢႆၼႆႉ ဢမ်ႇဢွင်ႇသေပွၵ်ႈ။ ဢၵျွင်းဝႃႈ ပီႈႁဝ်းၶဝ် ဢဝ်သိၼ်ႈပၼ်ႇတုင်းမႄႈယိင်းၼၼ်ႉ ႁဵတ်းသုမ်ႉႁဵတ်းသွင်းသေ မုင်းႁူဝ်ဝႆႉၼၼ်ႉၶႃႈၼႃႇၼႆ။ ဢၼ်ၼႆႉၵေႃႈ ယႃႇၽိတ်းၸႂ်ၶႃႈၼႃႇ။ ၵမ်းၼႆႉ ဢၼ်တီႈၵေႃႉၸၢႆးတႄႉ ဢမ်ႇႁတ်းလႃႇၶႃႈၼေႃႈ၊ ၵူၺ်းၵႃႈ တႅမ်ႈလိၵ်ႈလႃႇႁေ ၵမ်းလိုၼ်းသုတ်းမႃးၵေႃႈ ၶႃႈႁဝ်းတၵ်ႉၵႂႃႇတၢင်းသုၼ်ႇတူဝ်ယဝ်ႉၵေႃႈ သမ်ႉပၼ် ၸဝ်ႈၶွင်သိၼ်ႈပၼ်ႇတုင်းၼၼ်ႉ လႃႇၶႃႈႁဝ်းမႃးၼႆၶႃႈၼေႃႈ။ ယိၼ်းၸူမ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းလႆႈလၢတ်ႈၵႂႃႇၸိူဝ်းၼၼ်ႉၼႆႉ မၼ်းဢမ်ႇထုၵ်ႇမႅၼ်ႈတီႈလႂ်လၢတ်ႈ ၶႃႈႁဝ်းလၢတ်ႈယူႇၶႃႈလူး။ လၢတ်ႈမႃးလီလီ တွပ်ႇမႃးလီလီၼႆ ၶႃႈႁဝ်းၵေႃႈတေလၢတ်ႈၵႂၢမ်းလီၼႆ ၸႂ်ႈၶႃႈၼႄႇ။ ၵူၺ်းၵႃႈ ႁဵတ်းသင်လႄႈ သမ်ႉလႃႇမႃးဝႃႈ ၸိူင်ႉၼၼ်ၸိူင်ႉၼႆၼႆၶႃႈ။ ၶႃႈႁဝ်းၵေႃႈ ၶိုၼ်းတွပ်ႇၵႂႃႇလွင်ႈလီဝႆႉၵေႃႈၶႃႈၼႃႇ။ ဢမ်ႇၸႂ်ႈဝႃႈလွင်ႈႁၢႆႉ။ ၵမ်းၼႆႉ ႁဵတ်းသင်လႄႈ ပေႃးပိူၼ်ႈထတ်းသၢင် ပေႃးပိူၼ်ႈဝႃႈၸိူင်ႉၼၼ်ၸိူင်ႉၼႆ သမ်ႉၽိတ်းၸႂ်ၶႃႈဢေႈ။ လွင်ႈတၢင်းဢၼ်မၢၼ်ႇမႅၼ်ႈလႄႈ လွင်ႈတၢင်းဢၼ်တႄႉၼၼ်ႉ မိူဝ်ႈလႂ်သူတေၸဝ်ႈတေႁဵတ်းၶႃႈလႃႇ။ ၵၢၼ်ဝၢင်းၽႅၼ်ၵၢၼ်သိုၵ်း ၵၢၼ်ဝၢင်းၽႅၼ်ၵၢၼ်တိုၵ်း လႄႈ ၵၢၼ်ဢဝ်ၼႃႈတီႈဢုပ်ႉပိူင်ႇ ႁႂ်ႈၵူၼ်းမိူင်းလွတ်ႈလွတ်ႈလႅဝ်းလႅဝ်းၼၼ်ႉ ၸဝ်ႈၶဝ်တေဢဝ်မိူဝ်ႈလႂ်ၶႃႈဢေႈ။ ၸဝ်ႈႁဝ်းတေၶတ်းၸႂ်ၶိုၼ်ႈသၢင်ႈၶိုၼ်ႈသုင်မိူဝ်ႈလႂ်ၶႃႈ။ ဝႃႈလႃႈၵေႃႈ ဢၼ်ၸဝ်ႈႁဝ်းတေၶိုၼ်ႈသၢင်ႈၶိုၼ်ႈသုင်ၼၼ်ႉ တေၶီႇမႃႉတူင်ႈတၢင်ႇႁႃႉ၊ ဢမ်ႇၼၼ် တေၶိုၼ်ႈသုမ်ႉႁႆႈထဵင်ၼႃးႁႃႉၼႆ ၶႃႈႁဝ်းၶႂ်ႈႁူႉၵႄႈ။ ဢၼ်ၶႃႈႁဝ်းၵူၼ်းမိူင်းတႄႉ ၵႃႈလႆႈပဵၼ်ၵူၼ်းငိူဝ်ႈသေ ဢွၵ်ႇမႃးလၢတ်ႈႁဵတ်းၼႆၵေႃႈ ၶႃႈၸဝ်ႈၶဝ်ၼႃႇ လႄႈ ၵႃႈလႆႈပဵၼ်ၵူၼ်းငိူဝ်ႈ ဢွၵ်ႇမႃးလၢတ်ႈၵူၺ်းၶႃႈ။ ၵူၺ်းၵႃႈ ဢၼ်ၶႃႈႁဝ်းယွမ်းပဵၼ်ၵူၼ်းငိူဝ်ႈႁေ ဢွၵ်ႇမႃးလၢတ်ႈၼၼ်ႉၼႆႉ လွင်ႈတႄႉဢၼ်သူၸဝ်ႈယွမ်းႁပ်ႉဢမ်ႇလႆႈၼၼ်ႉၶႃႈလူး သူၸဝ်ႈတေမူၼ်ႉမႄးၸိူင်ႉႁိုဝ်ၶႃႈ။ သူၸဝ်ႈတေၵႄႈလိတ်ႈၼႂ်းၵႄႈၵၢင်ၵူၼ်းမိူင်းလႄႈ တပ်ႉသိုၵ်းၸိူင်ႉႁိုဝ်ၶႃႈ။ ဢၼ်ၼႆႉၶႃႈဢေႃႈ။ ၵမ်းၼႆႉ ဢၼ်သူၸဝ်ႈသမ်ႉၵႂႃႇပိုင်ႈဢိင်သိၼ်ႈပၼ်ႇတုင်း ႁဵတ်းၸွမ်ႁိူၼ်းသူယူႇတိၵ်းတိၵ်းၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ မၼ်းတေဢမ်ႇထိုင်ယိူင်းမၢႆလႆႈၶႃႈ။ ၼႂ်းၵၢၼ်ၵေႃႉသိုၵ်း ၵေႃႉႁၢၼ် ၵေႃႉၸၢႆး ဢၼ်ဝႃႈၼႆႉ ပိူၼ်ႈဢဝ်သိၼ်ႈႁဵတ်းၶဵၼ်းႁူဝ်ၶႃႈၼႃႇ၊ ပိူၼ်ႈဢဝ်သိၼ်ႈႁဵတ်းၶဵၼ်းႁူဝ်ၶႃႈ။ ၵွပ်ႈပိူဝ်ႈ ပေႃးၵဝ်ၶႃႈမႃးထတ်းတူၺ်း ပေႃးၼႆၸိုင် ၵူၼ်းသိုၵ်းၶူဝ်းၶဵဝ် ဢၼ်ၽူႈမီးၸၼ်ႉႁဝ်းၶဝ် ၵမ်ႈပႃႈၼမ်သမ်ႉ ဢဝ်သိၼ်ႈပၼ်ႇတုင်းႁိုဝ် ဢမ်ႇၼၼ် သိၼ်ႈႁဵတ်းၶဵၼ်းႁူဝ် ၵမ်ႈပႃႈၼမ်လႄႈ ဢမ်ႇၸၢင်ႈၶိုၼ်ႈသုင်လႆႈၶႃႈဢေႃႈ။ ပေႃးပူတ်းလႆႈၵေႃႈ ပူတ်းၶႃႈလႄႈ၊ ပေႃးဢဝ်ပႅတ်ႈၵေႃႈ ဢဝ်ပႅတ်ႈႁေၶႃႈလႄႈ။ ၼႃႇ ပေႃးပူတ်းလႆႈၵေႃႈ ပူတ်းပႅတ်ႈႁေၶႃႈ၊ ပေႃးဢဝ်ထွတ်ႇပႅတ်ႈလႆႈၵေႃႈ ထွတ်ႇပႅတ်ႈႁေၶႃႈ။ ဢၼ်တၢင်းႁဵတ်းၵေႃႉၸၢႆး ဝႅၵ်ႇၵွင်ႈ တႃႇတေတိုၵ်းလိုပ်ႈၽူႈၶဵၼ်လႄႈ တႃႇတေႁႄႉၵင်ႈပၼ် ၽႅၼ်ႇလိၼ်လႄႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉ ၶတ်းၸႂ်ဝႆးဝႆးဢိတ်းၼိုင်ႈၶႃႈလႄႈ။ ၵူဝ်မၼ်းလႆႈတူၵ်းလိုၼ်းပိူၼ်ႈၶႃႈ။ ပိူၼ်ႈတႄႉ ပိူၼ်ႈၶတ်းၸႂ်တႃႇတေႁွမ်ႁႅင်းသိုၵ်းၶႃႈဢေႃႈ။ ပိူၼ်ႈမီးႁႅင်းသိုၵ်း ပိူၼ်ႈတႃႇတေတိုၵ်းလႄႈ ၶႂၢၵ်ႈၼႃႈတီႈၶႃႈဢေႃႈ။ ၵူၺ်းၵႃႈ ၸဝ်ႈၶဝ်ၶႃႈလူး တႃႇတေတိုၵ်းလႄႈ တႃႇတေလိုပ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈၼႂ်းဝဵင်းပဵၼ်ဝၢၼ်ႈ ၼႂ်းဝၢၼ်ႈပဵၼ်လဝ်ႈ ၸႃႉၼႆႉပဵၼ်ဢၵျၢင်ႉတၢင်းယၢမ်ႈ လႄႈ ပဵၼ်ဢၵျၢင်ႉ ဢၼ်မိူဝ်ႈၵႃႈပူၼ်ႉမႃးၼၼ်ႉ ပႅတ်ႈလႆႈယၢပ်ႇၶႃႈႁႃႉ ၸဝ်ႈၶဝ်။ ဢၼ်ၼႆႉၶႃႈ ၵွပ်ႈပိူဝ်ႈ ၵၢၼ်တီႈႁဝ်းၶႃႈဝႃႈ ပဵၼ်ၵူၼ်း ဢၼ်လၢတ်ႈ ဢၼ်မႄးၸဝ်ႈႁဝ်းလၢတ်ႈမႃးဝႃႈ ပဵၼ်ၵူၼ်းသႄႉတႆး တႆးသႄႉတႆး ပဵၼ်ၵူၼ်းသႄႉၶိူဝ်းတူဝ်ၸဝ်ႈၵဝ်ႇၼႆႉ ဢၼ်ယႃႉဝၢၼ်ႈယႃႉမိူင်းလႄႈ ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး တေဢဝ်ႁူဝ်မိူင်းတၢင်းႁွင်ႇ ပွင်ႇထိုင်ပွတ်းၸၢၼ်း ဢၼ်တီႈသူၸဝ်ႈႁွတ်ႈထိုင်ၼၼ်ႉ ၵူၼ်းမိူင်းပွင်ႉၶၢင်းတၢၼ်ႇႁိုဝ် ၵူၼ်းမိူင်းလႆႈယၢပ်ႇလႆႈၽိုတ်ႇတၢၼ်ႇႁိုဝ်ၼႆႉ ၸွင်ႇလႆႈထွမ်ႇသဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၽွင်ႈၶႃႈႁႃႉ။ ၶႃႈႁဝ်းလႆႈယိၼ်းၵူၼ်းတၢင်းမိူင်းသူႈဝၢၼ်ႈႁႆးၶဝ်လၢတ်ႈမႃးဝႃႈ ပေႃးပဵၼ်မေးသိုၵ်းၼႆၼႆဝႃႈ မိူၼ်ၸိူင်ႉၼင်ႇၶဝ်ပဵၼ်သထေး မိူၼ်ၸိူင်ႉၼင်ႇၶဝ်ပဵၼ်ၼၢင်းႁေႃၶမ်းမုၼ်းဢေႃႈ။ ပေႃးဝႃႈၵႂႃႇၼႂ်းၵႄႈၵၢင်ၵူၼ်းၼမ်ႁိုဝ် ဢမ်ႇၼၼ်ပၢင်ပွႆးၼႆႉ ဢၼ်ပဵၼ်ၽၵ်းၵႃႇၵူၼ်းမိူင်းယူဝ်းယူဝ်းလႄႈ ဢၼ်ဢမ်ႇၸႂ်ႈမေးၸဝ်ႈသိုၵ်းၸဝ်ႈသိူဝ်ၼၼ်ႉ မိူၼ်ၸိူင်ႉၼင်ႇႁဝ်းၶႃႈပဵၼ်ၶီႈၶႃႈၶဝ်ႁေ ပဵၼ်ၵူၼ်းႁပ်ႉၸႂ်ႉႁိမ်းတိၼ်ႁိမ်းမိုဝ်းၶဝ် မိူၼ်ၸိူင်ႉၶဝ်ၼႆႉသမ်ႉ မိူၼ်ၸိူင်ႉၼင်ႇၶုၼ်ႁေႃၶမ်းၼၼ်ႉၶႃႈဢေႃႈ။ တၢင်းႁဵတ်းၶဝ်ဢၼ်ဝႃႈၼၼ်ႉ မႅၼ်ႈမၢၼ်ႇတႄႉတႄႉၶႃႈ လွင်ႈၼႆႉၼႃႇ။ မႅၼ်ႈမၢၼ်ႇတႄႉတႄႉၶႃႈ မၢၼ်ႇမႅၼ်ႈတႄႉတႄႉ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းၶႃႈ တိုၼ်းမေႃလႅၼ်ၶႃႈ။ ၵူၺ်းၵႃႈ ဢၼ်မေႃလႅၼ်လႄႈ ၵလိင်ႉၵလီႇ ပိတ်ႉပိတ်ႉပွတ်းပွတ်း ပိၼ်ႈပိၼ်ႈပွၼ်ႉပွၼ်ႉၼၼ်ႉ ပဵၼ်မေးၵူၼ်းသိုၵ်း ဢၼ်ပဵၼ်ၽူႈဢွၼ်ႁူဝ် မုၵ်ႉၸုမ်းၶူဝ်းၶဵဝ်ၼၼ်ႉၶႃႈၼႃႇ။ ၵမ်ႈၽွင်ႈ ဢၼ်ပဵၼ်မေးသိုၵ်းၶူဝ်းၶဵဝ် ဢၼ်ပဵၼ်ၽူႈမီးၸၼ်ႉၼၼ်ႉ မိူၼ်ၸိူင်ႉၼင်ႇ လုၵ်ႈၼွင်ႉတပႄးၶဝ် မီးၼၢင်းမေးဢၼ်ႁၢင်ႈလီလႄႈ ထုၵ်ႇတႃၶဝ် ပေႃးၼႆၸိုင် တေႁွင်ႉဢဝ်ၵႂႃႇၼွၼ်းၸွမ်းသေ တႃႇတေပွႆႇၶိုၼ်းမႃးၼွၼ်းပၼ်ၽူဝ်မၼ်း တႃႇတေမႃးၶိုၼ်းႁႃၽူဝ်မၼ်းၼၼ်ႉ။ သင်ဝႃႈၽူဝ်မၼ်းဢမ်ႇဢဝ် ပေႃးၼႆၸိုင် ၽူဝ်မၼ်းတိုၼ်းတေလႆႈၺႃးတၢမ်ႇၶွၵ်ႈႁိုဝ် ဢမ်ႇၼၼ် တၢမ်ႇတၢႆၼႆ။ ဢၼ်ၼႆႉ ယႃႇလၢတ်ႈဝႃႈ ဢမ်ႇၸႂ်ႈလွင်ႈတႄႉၼႆၶႃႈၼႃႇ။ တေႁႂ်ႈၶႃႈႁဝ်းလၢတ်ႈၸိုဝ်ႈမၼ်းဢွၵ်ႇမႃးပႃးၵေႃႈလႆႈၶႃႈၼႆ။ ဝႃႈၵူၼ်းလူင်ၼႂ်းမုၵ်ႉၸုမ်း SSPP ၶႃႈ ဢမ်ႇႁူႉႁၼ်ၸွမ်းလွင်ႈၼႆႉၶႃႈၼႄၼႆ ၶႃႈႁဝ်းၵေႃႈၶႂ်ႈႁူႉၵႄႈၶႃႈဢေႃႈ။ လွင်ႈတၢင်းပိူင်ပဵၼ်ၸိူဝ်းၼႆႉ ယႃႇပေႁႂ်ႈၶႃႈႁဝ်းလႆႈဢွၵ်ႇမႃးလၢတ်ႈၶႃႈ။ မၼ်းပဵၼ်တီႈယႃႉၼႂ်းၸိုဝ်ႈသဵင်သူၸဝ်ႈၵေႃႈဝႃႈ ဢၵျၢင်ႉတၢင်းၵႅၵ်ႉသူၸဝ်ႈ ဢၼ်ႁဵတ်းၸိူဝ်းၼၼ်ႉၵေႃႈ တေလႆႈလူႉၵႂႃႇၶႃႈၼႃႇ။ ဢမ်ႇၸႂ်ႈဝႃႈၶႃႈႁဝ်းပဵၼ်ၵူၼ်းၵတ်ႉၶႅၼ်ႇ၊ ဢမ်ႇၸႂ်ႈဝႃႈၶႃႈႁဝ်းပဵၼ်ၵူၼ်းၵျႃႉ၊ ဢမ်ႇၸႂ်ႈဝႃႈၶႃႈႁဝ်းမီးမၢၵ်ႇတႃၽီ။ ၶႃႈႁဝ်းဝူၼ်ႉဝႃႈ ၶႃႈႁဝ်းႁဵတ်းလီလႄႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ သူင်ႇပၼ်ၶႃႈႁဝ်းၸိူင်ႉၼၼ်ဝႆႉ။ ပေႃးဝႃႈပေႃႈမႄႈပီႈၼွင်ႉၵူၼ်းမိူင်းၼႆ သူသမ်ႉတေၸင်းၵူၼ်းၼႂ်းမိူင်းၸိူဝ်းၼၼ်ႉ မိူၼ်ၸိူင်ႉၼင်ႇ ၵူၼ်းတိတ်းတၢမ်းပၼ်ႁႅင်းၶႃႈႁဝ်းၸၢႆးဝၼ်း လႄႈ ၵူၼ်းၵမ်ႉထႅမ်ပၼ်ႁႅင်းၶႃႈႁဝ်းၸၢႆးဝၼ်း လွၵ်ႇထုၵ်ႇမႅၼ်ႈၸိူဝ်းၼႆႉ သူၵေႃႈတေၸင်းၶဝ်။ ၵမ်းၼႆႉ တေလႆႈၵႂႃႇသွၵ်ႈတူၺ်းၽူင်း တေလႆႈၵႂႃႇတူၺ်းဢၼ်ၼၼ်ႉဢၼ်ၼႆႉဢေႃႈၼႆ သမ်ႉတေလႆႈပၼ်တၢမ်ႇတၢင်းၽိတ်းထႅင်ႈ။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ ဢၼ်သူၸဝ်ႈယူႇၸိူဝ်းၼၼ်ႉ RCSS ဢမ်ႇမီး။ ႁဵတ်းသင်လႄႈ ၵူၼ်းမိူင်းတႆးႁဝ်းၶႃႈ တိုၵ်ႉပၢႆႈယူႇတိၵ်းတိၵ်းၶႃႈလႃႇ ပေႃးၼႆ ပၢႆႈယွၼ်ႉသိုၵ်းပိူၼ်ႈႁႃႉ ပၢႆႈယွၼ်ႉသိုၵ်းႁဝ်းၼႆ ၶိုၼ်းၵႂႃႇဝူၼ်ႉတူၺ်းလီလီၶႃႈ။ ပိူင်ပဵၼ်ငဝ်းလၢႆးၸိူဝ်းၼႆႉ ဢမ်ႇၸႂ်ႈဝႃႈၵူၼ်းမိူင်း ႁဵတ်းႁႂ်ႈတပ်ႉသိုၵ်းလႆႈလိူတ်ႈမႆႈ၊ ဢမ်ႇၸႂ်ႈဝႃႈၵူၼ်းမိူင်း ဢမ်ႇဢွႆႇၶဝ်ႈတပ်ႉသိုၵ်းၼၼ်ႉ ဢမ်ႇၸႂ်ႈ၊ ဢမ်ႇၸႂ်ႈၵူၼ်းမိူင်းၼၼ်ႉ ဢမ်ႇသႂ်ႇသၢင်းပၼ်သိုၵ်း ဢမ်ႇၸႂ်ႈ။ ပေႃးပိူင်သိုၵ်းတႄႉတႄႉ ပေႃးၼႆၸိုင် ႁိူၼ်းၼႆႉ မၼ်းမီးလုၵ်ႈၸၢႆးသၢမ်ၵေႃႉ ႁိုဝ် သီႇၵေႃႉ ႁႃႈၵေႃႉၵေႃႈယဝ်ႉၼႃႇ၊ ပေႃးပဵၼ်ပၢင်ႇၸီႇၵၢၼ်သိုၵ်းတႄႉတႄႉ ၼိုင်ႈ တိုၼ်းတေဢမ်ႇလႆႈၸၢင်ႈ ၼႃႈႁိူၼ်းၽႂ် ၵေႃႉၼၼ်ႉ တိုၼ်းတေလႆႈၵႂႃႇ။ သွင် လွင်ႈဢၼ်ဢဝ်ငိုၼ်းၸၢင်ႈၵႂႃႇၼၼ်ႉ မၼ်းဢမ်ႇထိုင်တီႈငဝ်ႈငုၼ်း။ မိူၼ်ၸိူင်ႉၼင်ႇဝႃႈ ဢဝ် ပီၼႆႉ ႁဝ်းၸၢင်ႈၵူၼ်းသိုၵ်းၵႂႃႇ ၼိုင်ႈၵေႃႉၼႆႉ 50 သႅၼ်ၵူၺ်းၵွၼ်ႇၶႃႈလႃႈ။ ၼႂ်း 50 သႅၼ်ၼႆႉ ဢၼ်ပဵၼ်ၸဝ်ႈၸႄႈဝဵင်း ဢၼ်ပဵၼ်ၸဝ်ႈၸႄႈတွၼ်ႈၶဝ် မႅင်ႇၵၼ်ၵိၼ်ၵူၺ်းၶႃႈ။ ပေႃးမႅင်ႇၵၼ်ၵိၼ်ငိုၼ်းဢၼ်ၼႆႉမူတ်းယဝ်ႉ ၵမ်းၼႆႉ တေမႃးဢထမ်ႇမတဵၵ်းတဵင်ဝႃႈ ၵဵပ်းသိုၵ်းထႅင်ႈ 10,000 ၼိုင်ႈၵေႃႉ ဢမ်ႇၼၼ် 10,000 သွင်ၵေႃႉ ၽႂ်တေၶႂ်ႈၵႂႃႇၶႃႈ။ မီးၽႂ်ၶႂ်ႈၵႂႃႇ။ ၵမ်းၼႆႉ ဢွၼ်ၵၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇဝႃႈတုၵ်ႉ ဢမ်ႇဝႃႈၽၢၼ် ဢမ်ႇဝႃႈၵွတ်ႇ ဢမ်ႇဝႃႈႁိူဝ်ႉ ဢမ်ႇဝႃႈၶၢၼ်ၸႂ် တိုၼ်းတေလႆႈၵဵပ်းငိုၼ်းၵၼ်သေ ၼိုင်ႈၵေႃႉၵႃႈၼၼ်ႉ ႁိူၼ်းၼႆႉၵႃႈၼႆႉ မၢင်ၵေႃႉၼႆႉ မၢင်ႁိူၼ်းၼႆႉ 3 လိူၼ် 4 လိူၼ် တမ်ႉပႆႇလႆႈသႂ်ႇပၼ်ၵေႃႈ မီးၶႃႈ။ ဢၼ်ၼႆႉ မၼ်းၸႂ်ႈပိူင်ပဵၼ်ၵၢၼ်သိုၵ်းၶႃႈ၊ မၼ်းပဵၼ်ပိူင်ပဵၼ်ဢၼ်ဝႃႈ ဢထမ်ႇမ ဢမ်ႇမီးငိုၼ်းၸႂ်ႉၸၢႆႇ တႃႇတေလဵင်ႉလုၵ်ႈလၢင်းၼၢင်းမေးလႄႈ ၸင်ႇလႆႈႁဵတ်းၸိူင်ႉၼႆၶႃႈဢေႃႈ။ ၽႅၼ်ၵၢၼ် ၼႂ်းမုၵ်ႉၸုမ်းၸဝ်ႈၶဝ်ႁဵတ်းၼၼ်ႉၼႆႉ တွင်ႈၸႂ်ႁႃႉၼႆ ၶိုၼ်းၵႂႃႇထတ်းတူၺ်းလီလီၶႃႈၼႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းသေၶႃႈ၊ လွင်ႈတႄႉ ဢၼ်လႆႈထူပ်းလႆႈႁၼ်မႃးၼႆႉ ပဵၼ်ၸိူင်ႉၼၼ်လၢႆလၢႆၶႃႈဢေႃႈ။ ၼိုင်ႈ လွင်ႈဢၼ်ၸႂ်ႉႁႅမ်တၢႆ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵူၼ်း ဢၼ်တီႈၶဝ်ၸင်း။ သွင် ၺွပ်းလႆႈၵူၼ်းသိုၵ်းဢၼ်လၵ်ႉပၢႆႈ၊ ပေႃးၺွပ်းၵူၼ်းသိုၵ်းလၵ်ႉပၢႆႈဢမ်ႇလႆႈ တေလႆႈမိူဝ်းမတ်ႉဢဝ်လုၵ်ႈလၢင်းၼၢင်းမေးလႄႈ ပေႃႈမႄႈမၼ်း ၵႂႃႇႁႅမ်တၢႆပႅတ်ႈ။ ၸႃႉၵႂႃႇၸိူဝ်းၼႆႉၵေႃႈ တိုၵ်ႉမီးၶႃႈဢေႃႈ။ ၼႂ်းမိူင်းတႆးပွတ်းႁွင်ႇႁဝ်း ဢၼ်ပဵၼ်သိုၵ်းၶူဝ်းၶဵဝ်ၶႃႈ တိုၵ်ႉထုၵ်ႇလီမီးယူႇၶႃႈႁႃႉ၊ တိုၵ်ႉထုၵ်ႇလီပဵၼ်ယူႇၶႃႈႁႃႉ၊ တိုၵ်ႉထုၵ်ႇလီပဵၼ်ၸွမ်းငဝ်းလၢႆး ဢၼ်ပိူင်ပဵၼ်ၸိူဝ်းၼႆႉယူႇၶႃႈႁႃႉၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ။ ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ။ လီႁဵတ်းႁႃႉ ဢမ်ႇလီႁဵတ်းႁႃႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ၶၢဝ်ႇဢၼ်တိုၵ်ႉဢွၵ်ႇမႃးထႅင်ႈၼႆႉ ၼႂ်းၸႄႈဝဵင်းၵေးသီး၊ ၼႂ်းၸႄႈဝဵင်းမိူင်းသူႈ၊ ၸႄႈဝဵင်းတၢင်ႉယၢၼ်း၊ ၸႄႈဝဵင်းမိူင်းယႆ၊ ပွတ်းထုင်ႉၼမ်ႉပွင်ႈၼႆႉ သိုၵ်းၶူဝ်းၶဵဝ်ၵေႃႈတိုၵ်ႉမီးယူႇ၊ ၵူၺ်းၵႃႈ ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်း။ ၵူၺ်းၵႃႈ ပွတ်းၼႆႉသမ်ႉ ၵဵပ်းၶွၼ်ႇ ယွၼ်းၶဝ်ႈ၊ ၵဵပ်းၶွၼ်ႇသင်လႃႇၼႆ ဢၼ်ပိူၼ်ႈပွႆႇဝႆႉ တိူၵ်ႈႁႆႈလွၵ်းၼႃးသေ ပၢႆႈၶဝ်ႈမႃးမိူင်းထႆးၼၼ်ႉ တိုၼ်းတေလႆႈသၢင်ႈၶွၼ်ႇ။ ပေႃးဢမ်ႇသၢင်ႈၶွၼ်ႇၵေႃႈ တိုၼ်းတေလႆႈထုၵ်ႇသိမ်းဢဝ် တီႈသူၼ် တီႈႁႆႈ တီႈၼႃး ႁဵတ်းၼႆ။ ဢၼ်ၼႆႉပွင်ႇဝႃႈ ႁဵတ်းသိုၵ်းၼၼ်ႉ ယွၼ်ႉသင်ၶႃႈ၊ ယွၼ်ႉဝႃႈ လူဝ်ႇလႆႈငိုၼ်း လူဝ်ႇလႆႈၵဵပ်းၵိၼ်ၶွၼ်ႇ ဢမ်ႇၸႂ်ႈဝႃႈ တေႁႄႉၵင်ႈပၼ်ၵူၼ်းမိူင်း။ ၵႃႈလႆႈဢဝ်ငိုၼ်း ဢၼ်တီႈပိူၼ်ႈသႂ်ႇၶွၼ်ႇၼႆႉႁေ မိူဝ်းလဵင်ႉလုၵ်ႈလၢင်းၼၢင်းမေး။ လုၵ်ႈလၢင်းၼၢင်းမေးၶဝ်ၼၼ်ႉ ပေႃးဝၢႆးသေ ၸဝ်ႈၽူဝ်ၶဝ်တၢႆၵႂႃႇယဝ်ႉၼႆ တိုၼ်းပဵၼ်ၵူၼ်းၵွတ်ႇၵူၼ်းၽၢၼ် ၵွပ်ႈပိူဝ်ႈ ပဵၼ်ၵူၼ်းၶၢၼ်ႉႁဵတ်းၵၢၼ်ၶႃႈ။ ပေႃးၵဝ်ၶႃႈလၢတ်ႈသိုဝ်ႈသိုဝ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼေႃႈ၊ ယႃႇပေၽိတ်းၸႂ်ၶႃႈ။ ႁဝ်းၶႃႈပဵၼ်ၵူၼ်းမိူင်းၼင်ႇၵၼ်၊ သူၵေႃႈပဵၼ်လုၵ်ႈလၢင်းၼၢင်းမေးသိုၵ်းၵေႃႈၸႂ်ႈဢႃႈ၊ ၵူၺ်းၵႃႈ ဢႃႇၼႃႇသူဢမ်ႇမီးသင်။ ဢၼ်သူလႆႈၵိၼ်လႆႈၼုင်ႈလႆႈၸႂ်ႉယူႇၸိူဝ်းၼၼ်ႉ ပဵၼ်ယွၼ်ႉၽၵ်းၵႃႇၵူၼ်းမိူင်း ဢၼ်ဢမ်ႇၸႂ်ႈမေးၸဝ်ႈမေးၶုၼ်ၼၼ်ႉၼႃႇ။ ၸွင်ႇႁူႉၼႄႇ ၼႃႇ၊ ၸွင်ႇႁူႉၶႃႈၼႄႇ။ ပိူင်ပဵၼ်ၼႂ်းမိူင်းတႆးပွတ်းႁွင်ႇၶႃႈ ပိူင်ပဵၼ်ၸိူင်ႉႁိုဝ်ၼႄႇ၊ ပၢႆးမၢၵ်ႈမီးၼၼ်ႉ တူၵ်းၼႂ်းမိုဝ်းပိူၼ်ႈၵႂႃႇလုမ်းလုမ်းဢႃႈ။ ၵူၺ်းၵႃႈ ဢၼ်ႁဝ်းၶႃႈသမ်ႉ မႃးတဵၵ်းဝိပ်ႇငႅၼ်းၵၼ် တႃႇတေလႆႈၵိၼ် တႃႇတေလႆႈၼုင်ႈၼၼ်ႉ ၼႂ်းတပ်ႉသိုၵ်းႁဝ်းၶႃႈသမ်ႉ ႁဵတ်းပၼ်ပေႃႈမႄႈပီႈၼွင်ႉၵူၼ်းမိူင်းၸိူင်ႉၼႆ။ ၵူၼ်းမိူင်းၼၼ်ႉ လႆႈၽုၵ်ႇႁႃႉ လႆႈသွမ်ႈႁႃႉ ဢမ်ႇလႆႈႁဵတ်းၵၢၼ်ႁႃႉ ဢမ်ႇလႆႈႁဵတ်းၵၢၼ်ႁႃႉ ၸိူင်ႉၼႆ ၶဝ်တမ်းဝူၼ်ႉထိုင်ဢီႈပေႃးၶႃႈၼႃႇ။ ၼႃႇ လူဝ်ႇ ပႆႁႃလၢင်း။ ၼႃႇ ပေႃးၶႃႈလၢတ်ႈၵႂႃႇၸိူင်ႉၼႆၼႆ ၶဝ်ၽိတ်းၸႂ်ႁႅင်းၼႃႇၶႃႈ။ ထၢမ်ႁႃႁိူၼ်းဝႃႈ ထၢမ်ႁႃယေးဝႃႈ ထၢမ်ႁႃပီႈၼွင်ႉၸိူဝ်ႉၶိူဝ်းဝႃႈ ၸိူဝ်းၼႆႉ မၼ်းပဵၼ်ဢၵျၢင်ႉတၢင်းၵႅၵ်ႈႁဝ်းၵူၺ်းၶႃႈ။ ယႃႇပေႁဵတ်း တူဝ်လႂ်ၽိတ်း ပိူၼ်ႈဢဝ်တူဝ်ၼၼ်ႉၵူၺ်းၶႃႈ ၼႃႇ။ တေႃးသဢၼ်ဝႃႈၼၼ်ႉ ၽႂ်ၵေႃႈမီးၶႃႈ။ ၵူၺ်းၵႃႈ တူဝ်ဢၼ်ဢမ်ႇၽိတ်းၼၼ်ႉ ၸွင်ႇၶဝ်ႁူႉၸွမ်းၶႃႈၼႄႇ။ ပေႃးလွၵ်းလၢႆးပိူင်ပဵၼ်တႄႉတႄႉၼႆ ၼႂ်းလုမ်ႈၾႃႉၼႆႉ ၵေႃႉလႂ်ၽိတ်း ပိူၼ်ႈဢဝ်ၵေႃႉၼၼ်ႉၵူၺ်း၊ ပိူၼ်ႈဢမ်ႇဢဝ်ၸိူဝ်ႉၶိူဝ်းမၼ်း။ လိူဝ်သေဢၢႆႈၸႂ်သတ်း ဢၢႆႈၸႂ်မႃ ပေႃးဝႃႈၼႆ သမ်ႉတေၽိတ်းၸႂ်ၶႃႈ ၼႃႇ။ ၵဝ်ၶႃႈပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ၵဝ်ၶႃႈသုမ်းၸၢတ်ႈပၢၼ်ၵဝ်မႃးၼမ်ၼႃႇယဝ်ႉ။ မိူဝ်ႈၵူႈပွၵ်ႈၵဝ်ၶႃႈဢမ်ႇႁတ်းလၢတ်ႈ၊ မိူဝ်ႈၵူႈပွၵ်ႈၵဝ်ၶႃႈဢမ်ႇႁတ်း ဢိူၺ်ႇပၢၵ်ႇဝႃႈတေဢွၵ်ႇၶၢဝ်ႇၼႆႉ။ ဢွၵ်ႇၶၢဝ်ႇၼႆႉ ဢမ်ႇၸႂ်ႈဝႃႈၵဝ်ၶႃႈလႆႈၵိၼ်ငိုၼ်း လၵ်ႉၶႃႈငိုၼ်းလိူၼ်ႁေ လႆႈဢွၵ်ႇမႃးလၢတ်ႈၶႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ လႆႈႁဝ်းၸိူဝ်းၼႆႉ လႆႈထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ဝိပ်ႇငႅၼ်း လွင်ႈသိုၵ်းလွင်ႈသိူဝ်ၼႆႉလႄႈ ၸင်ႇလႆႈၽၢတ်ႇဝၢၼ်ႈယၢၼ်မိူင်းမႃးၸိူင်ႉၼႆၶႃႈ။ ႁဵတ်းသိုၵ်းမိူဝ်ႈပၢၼ်ၼၼ်ႉ သင်ဝႃႈႁဝ်းၶႃႈၶဝ်ႈၵႂႃႇႁဵတ်းသိုၵ်းမိူဝ်ႈပၢၼ်ၼၼ်ႉၵေႃႈ တေႃႈလဵဝ်တႄႉ တေဢမ်ႇလႆႈမႃးၼင်ႈႁဵတ်းလၢတ်ႈႁဵတ်းၼႆၶႃႈ။ ၵွပ်ႈပိူဝ်ႈဝႃႈ သင်မႃးပၢၼ်ၼၼ်ႉၵေႃႈ တေလႆႈသွမ်ႇၸွမ်းၶေႃႈၸီႉသင်ႇ ဢၢႆႈငိူဝ်ႈငႃႉ ဢၢႆႈဢိူၼ်ဢိူဝ်ႈသၢဝ်းၼၢဝ်း ဢၢႆႈဢဵၼ်ယၢဝ်း ဢမ်ႇႁူႉၸၵ်းတီႈတႅမ်ႇတီႈသုင်ၼၼ်ႉၵူၺ်း။ ပေႃးႁဝ်းၶႃႈလၢတ်ႈၸိူင်ႉၼၼ် သမ်ႉတေဝႃႈ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တၢႆယွၼ်ႉၽႂ်လႃႇၼႆ တၢႆယွၼ်ႉဢၢႆႈငိူဝ်ႈၸုမ်းၼႆႉၵူၺ်းၶႃႈ၊ ဢမ်ႇလႆႈတၢႆယွၼ်ႉၽူႈၶဵၼ်ၼႃႇ။ ပေႃးႁဝ်းဢၢၼ်းတိုၵ်းၽူႈၶဵၼ်တႄႉတႄႉၼႆ ၽူႈၶဵၼ်ႁဝ်းပဵၼ်ၽႂ်ၼႆ ႁဝ်းႁူႉလီၼႃႇ။ ၵူၺ်းၵႃႈ ႁဵတ်းသင်လႄႈ ႁဝ်းသမ်ႉမႃးမၵ်းမၼ်ႈဢဝ်ၵူၼ်းၸၢဝ်းၶိူဝ်းလဵဝ်ၵၼ် လႄႈ ၸုမ်းသိုၵ်းဢၼ်ပဵၼ်ၸုမ်းသိုၵ်းၼႂ်းမိူင်းတႆးႁဝ်းၶႃႈ ပဵၼ်ၽူႈၶဵၼ်လႃႇ။ ပေႃးႁဝ်းၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၵႂႃႇထႅင်ႈ၊ ဢမ်ႇလူဝ်ႇၽိတ်းၸႂ်ၶႃႈ။ လွင်ႈတႄႉၼၼ်ႉ ယူႇလႆႈယွမ်းႁပ်ႉလႆႈၶႃႈ။ ပေႃးႁဝ်းယွမ်းႁဵတ်းၶီႈၶႃႈပိူၼ်ႈၵေႃႈ တိုၼ်းတေလႆႈၽဵဝ်ႈလၢင်ႉၸၢဝ်းၶိူဝ်းႁဝ်းၼႆ ၵေႃႈႁူႉယူႇ။ ၵူၺ်းၵႃႈ ဢၼ်ႁူႉယူႇၼႆႉ သမ်ႉႁဵတ်းယူႇၼၼ်ႉၶႃႈ။ မိူဝ်ႈပၢၼ်ၼၼ်ႉ မိူင်းတႆးပွတ်းႁွင်ႇ လုၵ်ႈဢွၼ်ႇႁဝ်း ၵဵပ်းဢဝ်ၵႂႃႇသၢင်ႈၼီႈ တႅၼ်းပၼ် ၵႃႈလၢၵ်ႈၼႃႈၵွင်ႈၵၢင်ႇ ၵၢဝ်ႇမႃးတီႈဝႃႉ။ သွင် ယွမ်းႁဵတ်းၸွမ်းၶေႃႈၸီႉသင်ႇ ဝႃႉ UWSA ဢၼ်တေထူဝ်းသိုၵ်း ႁႂ်ႈမၼ်းပေႃးၸွတ်ႇတူဝ်ႈပတ်းပိုၼ်ႉမိူင်းတႆးၼၼ်ႉႁေ ယွမ်းပဵၼ်ဢၢႆႈငိူဝ်ႈႁေ ပၼ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ထုၵ်ႇပိူၼ်ႈယိုဝ်းတၢႆ။ ဢၼ်ၼႆႉလႄႈဝႃႈ ၵူၼ်းလႅတ်းၶႃႈႁႃႉ ၵူၼ်းငိူဝ်ႈ သူၸဝ်ႈၶိုၼ်းၵႂႃႇဝူၼ်ႉတူၺ်းၶႃႈ။ ဢၼ်ၼႆႉၵဝ်ၶႃႈဢမ်ႇလၢတ်ႈပႃးၸိုဝ်ႈၶဝ်ၼႃႇ၊ ၵဝ်ၶႃႈဢမ်ႇလၢတ်ႈပႃးၸိုဝ်ႈၶဝ်၊ ၽႂ်ငိူဝ်ႈၵေႃႈႁပ်ႉၵႂႃႇၶႃႈလႄႈ ၶႃႈဢမ်ႇဝႃႈသင်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ် ဢၼ်ၶၢဝ်ႇၸိူဝ်းၼႆႉ ပေႃးၼႆၸိုင် မိူင်းတႆးပွတ်းႁွင်ႇၼၼ်ႉ တႃႇႁဝ်းတေဢဝ်ၶိုၼ်းလႆႈငၢႆႈငၢႆႈၼၼ်ႉ ယၢပ်ႇၶႃႈ။ ၵူၺ်းၵႃႈ ဢမ်ႇဢဝ်ၶိုၼ်းလႆႈႁႃႉၼႆၵေႃႈ ဢမ်ႇဝႃႈၵေႃႈ ၵူၺ်းၵႃႈ ပေႃးၼႂ်းၸုမ်းၶူဝ်းၶဵဝ် SSPP ဢၼ်ပဵၼ်တႆးၸႅတ်ႈၼၼ်ႉ ပွင်ႇၸႂ်ပေႃးၼႆတႄႉ ဢမ်ႇယၢပ်ႇၶႃႈ။ ၵူၺ်းၵႃႈ ပေႃးတိုၵ်ႉမီးၸုမ်းဢၢႆႈငိူဝ်ႈယူႇဝႆႉၼႂ်းၼၼ်ႉႁေ တႃႇတေပဵၼ်ၶီႈၶႃႈႁပ်ႉၸႂ်ႉပိူၼ်ႈ တိုၵ်းတႆးတေႃႇတႆးႁဝ်းၶႃႈတႄႉ ယၢပ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ သိုၵ်းၵူဝ်းၵၢင်ႉ MNDAA ၼႆႉ တွၼ်ႈတႃႇတေၸၢင်ႈၵုမ်းၵမ်လႆႈ ၼႃႈတီႈၼႃႈလိၼ် ၼႂ်းမိူင်းတႆး ပွတ်းႁွင်ႇ လႆႈၼမ်လိူဝ်ၵဝ်ႇၼၼ်ႉ လႆႈႁူႉဝႃႈ တိုၵ်ႉမီးလွင်ႈတိူဝ်းသင်ႇ ႁႅင်းသိုၵ်းလႄႈ လွင်ႈႁၢင်ႈႁႅၼ်းၽၢႆႇသိုၵ်း ႁႂ်ႈၶဵမ်ႈၶႅင် မႃးယူႇၵူႈဝၼ်း။ လွင်ႈႁၢင်ႈႁႅၼ်းလႄႈ ၶိူင်ႈယိပ်းၵွင်ႈၵၢင်ႇ ၸၼ်ႉသုင် ၼႂ်းၼႃႈလိၼ် ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၼၼ်ႉ တိုၵ်ႉမီးလွင်ႈသိုပ်ႇႁဵတ်းသၢင်ႈ လွင်ႈထႅမ်ႁႅင်းသိုၵ်း လွင်ႈႁၢင်ႈႁႅၼ်းၽၢႆႇၵႅတ်ႇၶႄသေ ဢမ်ႇၵႃး လိူဝ်သေ ႁႅင်းၵူၼ်းယဝ်ႉ ပေႃးမီးပႃးလွင်ႈသႂ်ႇတိုဝ်းမႃး ၶိူင်ႈယိပ်းၵွင်ႈၵၢင်ႇၸၼ်ႉသုင် ၼမ်မႃး တိူဝ်းလိူဝ်ၵဝ်ႇမႃးၼႆ လႆႈႁပ်ႉၶၢဝ်ႇ မီးဝႆႉၼင်ႇၼႆ။ လွင်ႈယိူင်းဢၢၼ်းတၢင်းၼႃႈ လွင်ႈယိူင်းဢၢၼ်းတၢင်းၼႃႈၶၢဝ်းၵႆ လွင်ႈၶႂၢၵ်ႈတပ်ႉသႂ်ႇၶိူင်ႈယိပ်းလူင် ဢၼ်လႆႈမႃးတီႈမိူင်းၶႄႇလႄႈ လွင်ႈၽိုၵ်းၽွၼ်ႉၽၢႆႇသိုၵ်းၸိူဝ်းၼႆႉ မၼ်းၼႄပၼ်ဝႃႈ ၸုမ်းသိုၵ်းၵူဝ်းၵၢင်ႉၶႄႇႁၢၼ်ႉ ၶႄႇႁၢၼ်ႉ MNDAA ၼႆႉ ဢမ်ႇၸႂ်ႈတွၼ်ႈတႃႇပၢင်တိုၵ်း ယၢမ်းလဵဝ်ၵူၺ်း တွၼ်ႈတႃႇၶၢဝ်းတၢင်းၼႃႈယၢဝ်းၵႆၵေႃႈ တိုၵ်ႉသၢင်ႈႁႅင်းသိုၵ်းယူႇၼႆယဝ်ႉ။ လွင်ႈယုမ်ႇယမ်ၽၢႆႇသိုၵ်း လိူဝ်သေၼၼ်ႉ ၽၢႆႇသိုၵ်းၵူဝ်းၵၢင်ႉ MNDAA ၵေႃႈ လၢတ်ႈဝႆႉဝႃႈ ၶိူင်ႈယိပ်းလႄႈ ၶိူင်ႈယိပ်းလီလႄႈ လွင်ႈႁၢင်ႈႁႅၼ်းၽၢႆႇသိုၵ်း ႁႂ်ႈတူဝ်ႈတၼ်းၼၼ်ႉ ပဵၼ်လွင်ႈဢဵၼ်ႁႅင်းယႂ်ႇၶဝ် ၼႂ်းပၢင်တိုၵ်းၵၢပ်ႈပၢၼ်ယၢမ်းလဵဝ်ၼႆ။ သင်ဝႃႈ ဢမ်ႇမီးႁႅင်းသိုၵ်း ဢမ်ႇမီးႁႅင်းသိုၵ်းယႂ်ႇလႄႈ လွင်ႈႁၢင်ႈႁႅၼ်းၽၢႆႇသိုၵ်း ဢၼ်မီးပၢႆးသၢင်ႈၸၼ်ႉသုင် ပၢႆးသၢင်ႈၸၼ်ႉသုင်ၸိုင် တႃႇတေထိင်းသိမ်းလႆႈ လွင်ႈၵုမ်းၵမ်ၼႃႈလိၼ်ၼၼ်ႉ တေယၢပ်ႇၽိုတ်ႇတႄႉတႄႉၼႆယူႇယဝ်ႉ။ ဝၼ်းထီႉ 25 5 လိူၼ် ပီ 2026 ၶၢဝ်ႇမိူင်းတႆးပွတ်းႁွင်ႇ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူဝ်းၼႆႉ ပဵၼ်ပိူင်ပဵၼ်လွင်ႈဢၼ်လီႁႃႉ။ ပိူင်ပဵၼ်လွင်ႈလီႁႃႉ ပိူင်ပဵၼ်လွင်ႈယၢမ်ႈႁႃႉၼႆၼၼ်ႉ ယူႇတီႈၽူႈထတ်းသၢင်ၵၢၼ်မိူင်းၵၢၼ်သိုၵ်းႁဝ်းၶႃႈ လီလႆႈထတ်းတူၺ်းသေ ၸွမ်းၼင်ႇပိူင်ပဵၼ်ယၢမ်းလဵဝ်ၼၼ်ႉယူႇၶႃႈၼေႃႈ။ ၵွပ်ႈပိူဝ်ႈပိူင်ပဵၼ်ယၢမ်းလဵဝ်ၼႆႉ ဢၼ်ႁဝ်းၶႃႈတိုၵ်ႉမုင်ႈမွင်းဝႃႈ သိုၵ်းတႆးႁဝ်းၶႃႈ တေၽွမ်ႉသဵင်ပဵင်းပၢၵ်ႇၵၼ်ယူႇ။ ၵူၺ်းၵႃႈဝႃႈ ၵူၼ်းၼႂ်းမိူင်းတႆးႁဝ်းၶႃႈ တုၵ်ႉၶမႃးပီယၢဝ်းၶၢဝ်းႁိုင်လႄႈ ထိုင်တေႃႇယၢမ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈ ၵူၼ်းမိူင်းတႆးဢမ်ႇႁူႉ ႁူႉယူႇ ၵူၺ်းၵႃႈ ဢမ်ႇပေႉလႆႈၸဝ်ႈဢႃႇၼႃႇမိူၵ်ႈ ဢၼ်ၵမ်ၵွင်ႈသေ ဢၼ်ၵမ်ၵွင်ႈသေ တႃႇတေလွၵ်ႇငိုတ်ႈပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၼၼ်ႉ တိုၵ်ႉမီးဝႆႉတင်းၼမ်ယူႇ။ ၵူၺ်းၵႃႈ ၶၢဝ်းယၢမ်းဢၼ်တီႈဝႃႈ ႁူဝ်ၸႂ်ၵူၼ်းမိူင်း ႁူဝ်ၸႂ်ၵူၼ်းမိူင်း မုင်ႈမွင်းဝႆႉဝႃႈ တပ်ႉသိုၵ်းႁဝ်းၶႃႈ တေၽွမ်ႉၵၼ်ယူႇ။ ၵူၺ်းၵႃႈ လွင်ႈႁဵတ်းလၢႆးသၢင်ႈ တပ်ႉသိုၵ်းႁဝ်းၶႃႈသမ်ႉ ႁဵတ်းၵဝ်ႁဵတ်းမႂ်း ၵဝ်ၵျႃႉမႂ်းၶႅၼ်ႇ ၵဝ်လႅၼ်ႈမႂ်းလိုပ်ႈ ၵဝ်တိုပ်ႉမႂ်းလမ်း ႁဵတ်းၸိူင်ႉၼႆယူႇသေ ဢမ်ႇၵႃး ႁဵတ်းၼႆသေဢမ်ႇၵႃး ႁဵတ်းႁႂ်ႈတႆးႁဝ်းႁႃး တူၵ်းသုမ်းၵၢၼ်ႉၵႂႃႇၼႂ်းပၢင်တိုၵ်းၵေႃႈတင်းၼမ်။ ၵူၺ်းၵႃႈ ဢၼ်ဢမ်ႇႁၼ်လီႁၼ်လမ်သင်ၼၼ်ႉတႄႉ တေပဵၼ်ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇဢေးလူလုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးသေဢိတ်းၶႃႈ။ ဢၼ်ဢဝ်ၵႂႃႇသၢင်ႈၼီႈပိူၼ်ႈၵေႃႈဢဝ်ၵႂႃႇ ဢၼ်ၶဝ်ႈပၢင်သွၼ်ၵၢၼ် 5 6 7 ဝၼ်း ၶဝ်ႈပၢင်တိုၵ်းၸိူဝ်းၼႆႉၵေႃႈ တၢႆၼမ်တႄႉတႄႉ ဢၼ်တႆးတေႃႇတႆးႁဝ်းၶႃႈလႆႈတိုၵ်းၵၼ်။ ဢၼ်တႆးတေႃႇတႆးဢၼ်ဝႃႈၼၼ်ႉ ၸုမ်းဢူၺ်းလီပွတ်းႁွင်ႇၸဵတ်းၸုမ်း မၢင်ၸုမ်း RCSS ၸုမ်းလဵဝ်ၼၼ်ႉ မၼ်းပဵၼ်လွင်ႈဢၢႆႈသိုၵ်းၽူႈမႄႈၼၼ်ႉၵူၺ်း မႃၽုင်ၸွမ်းၶူပ်းသိူဝ်ၼႆၼၼ်ႉၼႃႇ ပိူၼ်ႈဝႃႈၼေႃႈ။ ပေႃးဝႃႈတူဝ်တေႃႇတူဝ်တႄႉ သိူဝ်လႄႈမႃၼႆႉ မႃၼႆႉယိၼ်းဢၢႆသိူဝ်ဝႆႉၵေႃႈ ပေႃးလူဝ်ႇပၢႆႈယဝ်ႉၼႆၼၼ်ႉၶႃႈၼႃႇၼႆ။ ဢၼ်ၼႆႉၵေႃႈ ယႃႇၽိတ်းၸႂ်ၶႃႈၼႃႇ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 24 5 လိူၼ် ပီ 2026 မီးၸုမ်းဢမ်ႇႁူႉၽၢႆႇ ယိုဝ်းမၢၵ်ႇသွတ်ႉ လွၵ်ႉၵႅတ်ႉသွင်လုၵ်ႈ မႃးတူၵ်းသႂ်ႇတီႈသီႇပေႃႉ။ ဝၼ်းထီႉ 24 5 လိူၼ် ပီ 2026 ၶိုၼ်းလိူၼ် တီႈၼႂ်းဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈ တိုၵ်းသိမ်းဢဝ်ၶိုၼ်းၼၼ်ႉ ၺႃးမၢၵ်ႇသွတ်ႉလွၵ်ႉၵႅတ်ႉ ယိုဝ်းမႃးတူၵ်းသႂ်ႇသွင်လုၵ်ႈၼႆ ၵူၼ်းမိူင်းသီႇပေႃႉၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 24 5 လိူၼ် ပီ 2026 ၼၼ်ႉ တွၼ်ႈယၢမ်းၵၢင်ၶမ်ႈ မွၵ်ႈ 7 မူင်း 30 မိၼိတ်ႉၼၼ်ႉ မီးမၢၵ်ႇလူင်ယိုဝ်းမႃးတူၵ်းသႂ်ႇတီႈၼႂ်းဝဵင်း ပဵၼ်ၼမ်ႉမိုဝ်းၸုမ်းလႂ်မႃးယိုဝ်း ဢၼ်ဝႃႈၼၼ်ႉ ဢမ်ႇပႆႇလႆႈႁူႉၸွမ်းၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈလၢတ်ႈၼႄဝႃႈ ၶမ်ႈၼႆႉ မၢၵ်ႇလူင်မႃးတူၵ်းသႂ်ႇသွင်လုၵ်ႈ ဢမ်ႇႁူႉဝႃႈပဵၼ်ၸုမ်းလႂ် ဢမ်ႇႁူႉဝႃႈပဵၼ်ၸုမ်းလႂ်ယိုဝ်း လႆႈငိၼ်းပိူၼ်ႈလၢတ်ႈၵၼ်ဝႃႈ ယိုဝ်းမႃးသႂ်ႇၼႂ်းဝဵင်း တူၵ်းသႂ်ႇတီႈၼႂ်းဝဵင်း လုၵ်ႈၼိုင်ႈလႄႈ တီႈၼႂ်းပၢင်သဝ်းသိုၵ်းမၢၼ်ႈ လုၵ်ႈၼိုင်ႈၼႆဢေႃႈ။ ၵူၺ်းၵႃႈ ဢၼ်ၼႆႉ ဢမ်ႇပႆႇ သၢင်ႈမၵ်းမၼ်ႈပၼ်လႆႈ တႅတ်ႈတေႃးၼင်ႇၵဝ်ႇၶႃႈ လၢတ်ႈၼႄၼင်ႇၼႆ။ ဝဵင်းသီႇပေႃႉၼႆႉ ပဵၼ်တပ်ႉသိုၵ်းမၢၼ်ႈ ၶိုၼ်းတိုၵ်းသိမ်းဢဝ်လႆႈ တီႈၼႂ်းမိုဝ်းသိုၵ်းပလွင် TNLA ၵုမ်းၵမ်မႃးသေ ဝၢၼ်ႈၸိူဝ်းဢၼ်မီးၼိူဝ်သဵၼ်ႈတၢင်း သီႇပေႃႉ လႃႈသဵဝ်ႈၼၼ်ႉသမ်ႉ ပဵၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၵေႃႉၵုမ်းၵမ်ၽွင်းငမ်းဝႆႉ ၼႆယူႇယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ တပ်ႉ ၶလယ 41 တီႈလႃႈသဵဝ်ႈၼၼ်ႉၵေႃႈ မိူဝ်ႈၼႂ်းဝၼ်းထီႉ 22 4 လိူၼ် ပီ 2026 ၼၼ်ႉၵေႃႈ ၺႃးၸုမ်းဢမ်ႇႁူႉၽၢႆႇ ဢဝ်မၢၵ်ႇသွတ်ႉလွၵ်ႉၵႅတ်ႉ ယိုဝ်းသႂ်ႇမိူၼ်ၵၼ်ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 24 5 လိူၼ် ပီ 2026 ပဵၼ်ၸိူင်ႉၶႃႈ။ ပေႃးၶႃႈၸဝ်ႈမႃးတူၺ်းငဝ်းလၢႆး ပိူင်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ၸႂ်တႆးႁဝ်းၶႃႈတႄႉတႄႉ။ ၵူၺ်းၵႃႈ ႁဵတ်းသင်လႄႈ ဢၼ်ၶိုၼ်ႈၸိုဝ်ႈဝႃႈ ပဵၼ်ၵူၼ်းလူင်ၼိုင်ႈၸုမ်း ပဵၼ်ၵူၼ်းဢွၼ်ႁူဝ်ၼိုင်ႈၸုမ်း လႄႈ ပဵၼ်လွင်ႈတၢင်းဢၼ်ယုမ်ႇယမ် တီႈၵူၼ်းမိူင်းၼိုင်ႈၸုမ်း ဢၼ်ဝႃႈၼၼ်ႉ ၶႃႈႁဝ်းဝူၼ်ႉဝႃႈ ပဵၼ်ၸုမ်းသိုၵ်း ဢၢႆႈၵိၼ်ႁူၵ်ႉၵႂၢႆးၼၼ်ႉၵူၺ်းၶႃႈၼေႃႈ။ ၶႃႈဝႃႈတႄႉ ပေႃးဝႃႈၽိတ်းၵႂႃႇၼႆၵေႃႈ ယွၼ်းၼွမ်းၶႃႈၼေႃႈ။ ၸုမ်းဢၢႆႈၵိၼ်ႁူၵ်ႉၵႂၢႆးၼႆၵေႃႈ လီပွင်ႇၸႂ်ယူႇၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တေႃႇတႆႇၶႆႈၶၢဝ်ႇၼႄပီႈၼွင်ႉၶဝ်ၵႂႃႇ ၸိူင်ႉၼႆၶႃႈၼေႃႈ။ ဢၼ်ၶၢဝ်ႇၼႂ်းဝဵင်းတႃႈၶီႈလဵၵ်း မိူဝ်ႈပေႃးမႃးၼႂ်းဝၼ်းထီႉ 28 ၸွင်ႇတေဢွၵ်ႇပၼ်ၼႆၶႃႈၼႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။